တူဝ်ၼပ်ႉဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇဝၼ်းသဝ် သၢမ်တူဝ်မၼ်းပၢတ်ႈၼႆႉ သမ်ႉပဵၼ် 127 သၢမ်တူဝ်ၼႆႉၶႃႈဢေႃႈ။ သၢမ်တူဝ်ၼႆႉလႄႈ တင်းပၢႆႉလူတ်ႉပိူၼ်ႈမႃးၵိုတ်းတီႈၼႃႈႁွင်ႈၼႃႈႁိူၼ်းၵူႈၵေႃႉၼၼ်ႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းသဝ် မိူဝ်ႈပၢတ်ႈပူၼ်ႉၼၼ်ႉ သၢမ်တူဝ်မၼ်းသမ်ႉပဵၼ် 259 ၼႆၶႃႈၼေႃႈ။ ပၢတ်ႈၼႆႉသမ်ႉပဵၼ် 127 သၢမ်တူဝ်ၼႆႉၶႃႈဢေႃႈ။ လႄႈတင်းမူတ်း ဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ်ၵၢမ်ႇၸတႃႇတူဝ်ၼပ်ႉ ဢၼ်တေပၼ်သူးလၢပ်ႈ တွၼ်ႈတႃႇၵူၼ်းၵိူတ်ႇၸဵတ်းလုၵ်ႈဝၼ်းတႃႇပၢတ်ႈၼႆႉၼႆၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ၸၢင်ႈလႆႈသူးလၢပ်ႈတီႈတူဝ်ႁဝ်းၵႆႉၵႆႉႁၼ်။ ၵူၼ်းၵိူတ်ႇဝၼ်းၸၼ် ၸၢင်ႈလႆႈသူးလၢပ်ႈတီႈလွင်ႈၼွၼ်းၾၼ်ႁဝ်း။ ၵူၼ်းၵိူတ်ႇဝၼ်းဢင်းၵၢၼ်း ၸၢင်ႈလႆႈသူးလၢပ်ႈတီႈၽူႈယိင်းႁိမ်းၸမ်ႁဝ်း။ ၵူၼ်းၵိူတ်ႇဝၼ်းပုတ်ႉ ၸၢင်ႈလႆႈသူးလၢပ်ႈတီႈပၢႆဝိူဝ်းထူဝ်းႁဝ်း။ ၵူၼ်းၵိူတ်ႇဝၼ်းၽတ်း ၸၢင်ႈလႆႈသူးလၢပ်ႈတီႈပၢႆႉလူတ်ႉၽႃႇၺႃးၵၼ်။ ၵူၼ်းၵိူတ်ႇဝၼ်းသုၵ်း ၸၢင်ႈလႆႈသူးလၢပ်ႈတီႈပၢႆႉလူတ်ႉႁဝ်းလႄႈ မၢႆႁွင်ႈမၢႆႁိူၼ်းႁဝ်း။ ၵူၼ်းၵိူတ်ႇဝၼ်းသဝ် ၸၢင်ႈလႆႈသူးလၢပ်ႈတီႈပၢႆႉလူတ်ႉပိူၼ်ႈ ဢၼ်ၵႆႉမႃးၵိုတ်းၼႃႈႁွင်ႈၼႃႈႁိူၼ်းႁဝ်း ၸိူဝ်းၼႆႉၶႃႈဢေႃႈ။ တႃႇပၢတ်ႈၼႆႉ ႁဝ်းပိုတ်ႇတူၺ်းၵၼ်ၶႃႈၼေႃႈ။ ၼႂ်းၸဵတ်းလုၵ်ႈဝၼ်းၼႆႉ တေဢွၵ်ႇၼႂ်းလုၵ်ႈဝၼ်းလႂ် သၢမ်တူဝ်လႄႈသွင်တူဝ်မၼ်း။ မိူဝ်ႈပၢတ်ႈပူၼ်ႉမႃးၼၼ်ႉတႄႉ သွင်တူဝ်မၼ်း ဢွၵ်ႇၵႂႃႇၼႂ်းလုၵ်ႈဝၼ်းဢႃးတိတ်ႉၼၼ်ႉၶႃႈၼေႃႈ 46 ၼႆ။ ၵမ်းလိုၼ်းသုတ်းၼႆႉ ယွၼ်းသူးပၼ်ႁႂ်ႈၵူႈၵေႃႉၵၢမ်ႇလီ တိုၵ်ႉထီႇၸွမ်းလုၵ်ႈဝၼ်းၽႂ်မၼ်းသေ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။